မႂ်ႇသုင်ၶႃႈ ႁႂ်ႈလႆႈလွင်ႈၼိမ်သဝ်း တီႈထႃႇဝရႃႉၽြႃးပဵၼ်ၸဝ်ႈသေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈၶႂ်ႈမႃးႁေႃးလၢတ်ႈၼႄ သမ်ႇမႃႇတြႃး ႁူဝ်ၶေႃႈဝႃႈ ဢေႇမႃႇၼူႇဢေႇလႃႉ ၼႆၶႃႈဢေႃႈ။ ၼႂ်းၵျၢမ်းၶၢဝ်ႇတြႃး သိုဝ်ႈပျေႃႇမတ်ႉထႄႇ တွၼ်ႈ 1 မၢႆ 23 ၶႃႈ။ တူၺ်းလူး သၢဝ်ၵၼ်ႇၺႃႇ တၵ်းပႃးပတိသၼ်ႇထေႇလႄႈ ၵိူတ်ႇလဵင်ႉလုၵ်ႈၸၢႆးမႃးဢေႃႈ။ လုၵ်ႈၸၢႆးၼၼ်ႉ တၵ်းလႆႈႁွင်ႉႁႅၵ်ႈၸိုဝ်ႈ ဢေႇမႃႇၼူႇဢေႇလႃႉဢေႃႈ။ ဝႃႈၼႆ မီးမႃးၼၼ်ႉ တၵ်းပျေႉၸုမ်ႇၸိုင် ၸင်ႇပဵၼ်ဢေႃႈ။ ဢေႇမႃႇၼူႇဢေႇလႃႉၼႆႉ ၶႂ်ႈဝႃႈ ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းႁဝ်း ဝႃႈၼႆဢေႃႈ။ ၼႆႉပဵၼ်လွင်ႈတၢင်း ဢၼ်ၸဝ်ႈယေႇသုၶရိၸ်ႈ မႃးၵိူတ်ႇၵႃႈတီႈ ၼၢင်းယိင်းသၢဝ်ၵၼ်ႇၺႃႇ မႃႇရိၶႃႈ။ ၸိုဝ်ႈသဵင်ၼႃႇမ ၸဝ်ႈယေႇသုၶရိၸ်ႈ မီးဝႆႉဝႃႈထႅင်ႈ ဢေႇမႃႇၼူႇဢေႇလႃႉ ၼႆၶႃႈဢေႃႈ။ ဢေႇမႃႇၼူႇဢေႇလႃႉၼႆႉ မီးပွင်ႇဝႃႈသင်ၼႆ မၼ်းပွင်ႇဝႃႈ ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းႁဝ်း ၼႆၶႃႈဢေႃႈ။ မီးယူႇဝၼ်းၼိုင်ႈၶႃႈ ဢူၺ်းၵေႃႉၶႃႈ မႃးလႄႇၵႃႈတီႈႁိူၼ်းၶႃႈသေ မႃးထၢမ်ၶႃႈ ႁဵတ်းသင်လႄႈ သူဢမ်ႇမီးၶဵင်ႇၽြႃးလႃႇ၊ ႁဵတ်းသင်လႄႈ သူဢမ်ႇတမ်းမွၵ်ႇမေႃႈၼမ်ႉၼႆ မၼ်းထၢမ်ၶႃႈၸိူင်ႉၼႆဢေႃႈ။ ၶႃႈၵေႃႈ ၶိုၼ်းတွပ်ႇၵႂႃႇ တီႈၶေႃႈတွပ်ႇၸိူင်ႉႁိုဝ်ၼႆ ၶႃႈၼႆႉယဝ်ႉ ပဵၼ်ၶဵင်ႇၽြႃးၶႃႈၼႆ၊ ၶႃႈၼႆႉယဝ်ႉ ပဵၼ်ၵျွင်းပိၵ်ႈမၢၼ်ႇ ဢၼ်ၽြႃးမႃးယူႇၶႃႈ။ မၼ်းၵေႃႈ ၵွင်ႉၸႂ်ၵႃႈတီႈၼႂ်းၶေႃႈတွပ်ႇၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ၸဝ်ႈယေႇသုၶရိၸ်ႈ မီးၼႃႇမၸိုဝ်ႈသဵင်ဝႃႈ ဢေႇမႃႇၼူႇဢေႇလႃႉ၊ မၼ်းပွင်ႇဝႃႈ မၼ်းပဵၼ်ၽြႃးဢၼ်မီးယူႇလူၺ်ႈႁဝ်းၶႃႈ။ ၽူႈလႂ်ႁပ်ႉယုမ်ႇမၢတ်ႈ မၼ်းၸဝ်ႈပဵၼ်ၸဝ်ႈၵႄႇၶျွတ်ႈ ၼႂ်းၸူဝ်ႈတႃႇဢသၢၵ်ႈမၼ်းၼႆ ၵူၼ်းၵေႃႉၼၼ်ႉ တေလႆႈဢၶႂၢင်ႉပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈသေဢမ်ႇၵႃး မၼ်းတေလႆႈပဵၼ် ၵျွင်းပိၵ်ႈမၢၼ်ႇ ဢၼ်ၽြႃးမႃးယူႇလူၺ်ႈၵၼ်တင်းမၼ်းၶႃႈဢေႃႈ။ ပီႈၼွင်ႉၶဝ်ၶႃႈ ဢၼ်ၼႆႉယဝ်ႉ ပဵၼ်ၼမ်ႉၶမ်းသမ်ႇမႃႇတြႃး ၶွင်ထႃႇဝရႃႉၽြႃးပဵၼ်ၸဝ်ႈၶႃႈ။ ၵူၺ်းၵႃႈ လီသဵင်ႈလၢႆဝၼ်းမိူဝ်ႈၼႆႉ ပီႈၼွင်ႉၶရိတ်ႉယၢၼ်ႇ ၵမ်ႈပႃႈၼမ် ဢမ်ႇပွင်ႇတြႃးၼႆႉၶႃႈ။ ၶဝ်ပွင်ႇဝႃႈ ၽြႃးပဵၼ်ၸဝ်ႈၼႆႉ မၼ်းမီးတီႈၵျွင်းပိၵ်ႈမၢၼ်ႇဝႆႉၶႃႈဢေႃႈၼေႃႈ။ ဢၼ်ၵၼ်ၵႂႃႇႁဵတ်းႁႂ်ႈမူတ်းသႂ် တီႈၵျွင်းပိၵ်ႈမၢၼ်ႇၵူၺ်း သမ်ႉလိုမ်းႁဵတ်းႁႂ်ႈမူတ်းသႂ် ၼႂ်းၸူဝ်ႈတႃႇဢသၢၵ်ႈၸဝ်ႈၵဝ်ႇၶႃႈၼေႃႈ။ ဢူဝ်း ၽြႃးပဵၼ်ၸဝ်ႈ မီးတီႈၵျွင်းပိၵ်ႈမၢၼ်ႇၼႆႉ ဢၼ်ၵၼ်ၵႂႃႇႁဵတ်းလွင်ႈမူတ်းသႂ်ၶႃႈ။ မၢင်ၵေႃႉ ပေႃးထိုင်ဝၼ်းဢႃးတိတ်ႉ လုၵ်ႉတီႈႁိူၼ်းၵႂႃႇၵျွင်းပိၵ်ႈမၢၼ်ႇၼႆႉ ပႆၵႂႃႇၸွမ်းတၢင်းၼႆႉ လုတ်ႈလႅၼ်ႈယႃႈၵႂႃႇၼေႃႈ ဢူမ်ပူႇပၢၵ်ႇလႅင်သေ ၵႂႃႇၵျွင်းပိၵ်ႈမၢၼ်ႇ။ ပေႃးဝႃႈၵႂႃႇၽႅဝ်ၵႃႈတီႈၼႃႈဝၢင်းၽၵ်းတူၵိူတ်ႇၵျွင်းပိၵ်ႈမၢၼ်ႇတႄႉ ဢွၼ်ၵၼ်ထူမ်ႇၼႂ်းသူပ်းဢၼ်မီးဝႆႉ ဢွၼ်ၵၼ်ဝွတ်ႇပႅတ်ႈၾႆးလႅၼ်ႈယႃႈသေ ၶဝ်ႈၵျွင်းပိၵ်ႈမၢၼ်ႇၼႃႇ။ ၶဝ်ဝူၼ်ႉဝႆႉၼႂ်းၸႂ်ၶဝ်ဝႃႈ ဢေႃႈ ႁဝ်းမႃးၽႅဝ်ၼႂ်းၵျွင်းပိၵ်ႈမၢၼ်ႇၼႃႇ မၼ်းပဵၼ်တီႈမူတ်းသႂ် တီႈၽြႃးပဵၼ်ၸဝ်ႈယူႇ၊ ႁဝ်းလူဝ်ႇလႆႈႁဵတ်းဝတ်ႉၵူဝ်းၵွႆႇၽြႃးပဵၼ်ၸဝ်ႈယဝ်ႉၼႆ။ ၵွပ်ႈၼၼ် ၶဝ်ဝွတ်ႇပႅတ်ႈၾႆးၶဝ်။ ၵူၺ်းၵႃႈ လီသဵင်ႈလၢႆ ၶဝ်လုၵ်ႉတီႈႁိူၼ်းဢွၵ်ႇမႃးၸွမ်းတၢင်းၼၼ်ႉ ၶဝ်ဢမ်ႇႁူႉဝႃႈ ၶဝ်ဢမ်ႇႁူႉတူဝ်ဝႃႈ ၽြႃးပဵၼ်ၸဝ်ႈမီးယူႇလူၺ်ႈၵၼ်တင်းၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၽြႃးဢေႇမႃႇၼူႇဢေႇလႃႉ ဢၼ်မီးယူႇလူၺ်ႈႁဝ်းၼႆႉ ႁဝ်းယူႇတီႈႁိူၼ်းၵေႃႈ မီးယူႇၸွမ်းႁဝ်းဢေႃႈ၊ ႁဝ်းၵႂႃႇၼႂ်းထိူၼ်ႇၵေႃႈ မီးယူႇၸွမ်းႁဝ်း၊ ႁဝ်းၵႂႃႇၼႂ်းဝဵင်းၵေႃႈယဝ်ႉ ၵႂႃႇၼႂ်းၵၢၼ်ၵေႃႈယဝ်ႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈယဝ်ႉ မၼ်းပဵၼ်ၽြႃးဢၼ်မီးယူႇလူၺ်ႈတင်းႁဝ်းၶႃႈဢေႃႈ။ ႁဝ်းၶႃႈလူဝ်ႇပွင်ႇၸႂ်လွင်ႈၼႆႉၶႃႈဢေႃႈ။ ႁဝ်းၶႃႈမႃးဝူၼ်ႉတူၺ်း ၼႂ်းၸူဝ်ႈတႃႇဢသၢၵ်ႈ ပေႃးမႃးပွင်ႇၸႂ်တြႃးၼႆႉ မၼ်းလီၼိမ်သဝ်းတႄႉၶႃႈ၊ မၼ်းလီမူၼ်ႈပျေႃႇ ၼႂ်းၸူဝ်ႈတႃႇဢသၢၵ်ႈတႄႉၶႃႈဢေႃႈ။ ႁဝ်းၶႃႈမီးလွင်ႈတမ်းၸႂ် မီးလွင်ႈႁူမ်ႇလူမ်ႈဝႃႈ ၽြႃးပဵၼ်ၸဝ်ႈမီးယူႇလူၺ်ႈၵၼ်တင်းႁဝ်းၼေႃႈ။ ဢွၵ်ႇတႃႈဢွၵ်ႇတၢင်းၵေႃႈ ႁဝ်းတေႁူမ်ႇလူမ်ႈဝႃႈ ၽြႃးမီးယူႇလူၺ်ႈတင်းႁဝ်း၊ ႁဝ်းတေလွတ်ႈၽေးလွတ်ႈလၢပ်ႈ။ ဢူဝ်း လီပျေႃႇသေၵႃႈဢိူဝ်ႈၶႃႈၼေႃႈ။ ႁဝ်းၶႃႈဢမ်ႇႁွႆႈလၵ်ႉၽွႆးသင်ၶႃႈ၊ ႁဝ်းၶႃႈဢမ်ႇလူဝ်ႇဢသွင်ႇလၵ်ႉၽွႆးဢီႈသင်၊ ႁဝ်းၶႃႈဢမ်ႇလူဝ်ႇမတ်ႉၸွမ်းတိၼ်ၸွမ်းမိုဝ်းၸွမ်းၶေႃးသင်ၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈမီးယူႇလူၺ်ႈႁဝ်းလႄႈ ၵႅတ်ႇၶႄႁဝ်းဝႆႉလူး။ ႁဝ်းၸၢင်ႈဢမ်ႇလူဝ်ႇၵူဝ်ၽီၵူဝ်ၽိူဝ်ႉသင်ၶႃႈၼေႃႈ။ ႁဝ်းၶႃႈၵႂႃႇၼႂ်းထိူၼ်ႇၵေႃႈ ႁဝ်းၶႃႈယင်းဢမ်ႇလူဝ်ႇၵူဝ်သင်ၶႃႈ။ မၼ်းပဵၼ်ၽြႃးဢၼ်ယႂ်ႇမျၢတ်ႈသေ ၽီႁူၺ်ႈၽီလွႆ ၽီတူၼ်ႈမႆႉ ၽီၼမ်ႉ ၽီသင် ၵူႈမဵဝ်းမဵဝ်းၶႃႈ။ မၼ်းပဵၼ်ၽြႃးဢၼ်ယႂ်ႇမျၢတ်ႈသုင်သုတ်း၊ ပဵၼ်ၽြႃးၸဝ်ႈၽၢၼ်ႇသၢင်းလူး၊ မီးယူႇလူၺ်ႈၵၼ်တင်းႁဝ်း ၼႆႉၵႃႈသေပိူၼ်ႈမူတ်းၶႃႈဢေႃႈ။ ၵွပ်ႈၼၼ် ၶႃႈၶႂ်ႈလၢတ်ႈၼႄပီႈၼွင်ႉၶဝ် ဝၼ်းမိူဝ်ႈၼႆႉ ပေႃးႁဝ်းႁပ်ႉယုမ်ႇမၢတ်ႈၸဝ်ႈယေႇသုၶရိၸ်ႈ ပဵၼ်ၸဝ်ႈၵႄႇၶျွတ်ႈႁဝ်း၊ ႁဝ်းၶႃႈတေလႆႈဢၶႂၢင်ႉၽြႃးပဵၼ်ၸဝ်ႈမီးယူႇလူၺ်ႈႁဝ်း၊ ႁဝ်းၶႃႈႁူမ်ႇလူမ်ႈတႄႉ ဢၼ်ႁဝ်းၶႃႈတွင်းၵိုမ်းဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ၼႂ်းလိူၼ် 2023 ၼႂ်းပီ 2023 လိူၼ်တီႇသႅမ်ႇပႃႇ ၼႂ်းလိူၼ်ပၢင်ပွႆးၶရိတ်ႉသမၢတ်ႉ ႁဝ်းၶႃႈလႆႈတွင်းဝႆႉဝႃႈ ၸဝ်ႈဢေႇမႃႇၼူႇဢေႇလႃႉ မၼ်းပဵၼ်ၽြႃးဢၼ်မီးယူႇလူၺ်ႈၵၼ်တင်းႁဝ်း။ ႁဝ်းၶႃႈၵႂႃႇလႂ်ပႆလႂ်ၵေႃႈယဝ်ႉ ႁဝ်းၶႃႈၶုၵ်းၸႂ်လႆႈ ၽြႃးပဵၼ်ၸဝ်ႈမီးလူၺ်ႈႁဝ်း လႄႈ ႁဝ်းၶႃႈလူဝ်ႇလႆႈတွင်းဝႆႉဝႃႈ ၽြႃးမီးလူၺ်ႈႁဝ်း၊ ႁဝ်းလူဝ်ႇလႆႈၵႂႃႇၸွမ်းၽြႃးပဵၼ်ၸဝ်ႈ၊ ႁဝ်းလူဝ်ႇၸပ်းၸွမ်းႁွမ်းပႆ ၵႂႃႇၸွမ်းတၢင်းဢၼ်ၽြႃးပဵၼ်ၸဝ်ႈမီးလူၺ်ႈၵၼ်တင်းႁဝ်းၶႃႈဢေႃႈ။ ႁႂ်ႈလႆႈပွင်ႇၸႂ်သမ်ႇမႃႇတြႃးၼႆႉသေလႄႈ ႁႂ်ႈလႆႈတၢင်းလီမင်ႇၵလႃႇတီႈ ထႃႇဝရႃႉၽြႃးပဵၼ်ၸဝ်ႈသေၵမ်းၼႆၶႃႈ။ သူင်ႇမႅတ်ႉတႃႇယွၼ်းသူးသေလႄႈ ၵိုတ်းလိုဝ်ႈတြႃးၶႃႈႁဝ်းၵႃႈၼႆႉၶႃႈ။ ႁႂ်ႈလႆႈတၢင်းလီမင်ႇၵလႃႇတီႈၽြႃးပဵၼ်ၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။